ၼမ်ႉထူမ်ႈတုင်ႉပူင်း ၼမ်ႉထူမ်ႈတုင်ႉပူင်း။ ပႃးမႃးၼႆႉ ပႃးမႃးၶဝ်ႈသၢၼ်ၼမ်ႉၽႅင်မႃးၼႃႇဝႃႈ ၵေႃႈထူဝ်းႁိုဝ်လႃႈၼႆၼႆႉ တၢႆၵွၼ်ႇၼႃႇ။ ဢၼ်ၼၼ်ႉၵေႃႈ ၸႂ်လဵၵ်ႉၸႂ်ၼွႆႉ ၸွမ်းပဵၼ် ဢၼ်ၼၼ်ႉၵေႃႈ ၸႂ်လဵၵ်ႉၸႂ်ၼွႆႉ ၸွမ်းပီႈၼွင်ႉထုင်ႉပူင်းၶဝ်ၼၼ်ႉၼႃႇ ၼမ်ႉထူမ်ႈထုင်ႉပူင်းၼႆႉၶဝ်ၼႆႉ။ ထူမ်ႈၼမ်ႉလူင် ထူမ်ႈ တူင်ႇၼႃႈထူမ်ႈမူတ်းလူး ၸၼ်ႉသွင်ၸၼ်ႉၼႃႇ လိူဝ်ၸၼ်ႉလၢင်ၼႆႉၼႃႇ တူၼ်ၶဝ်ၼႆႉ ပဵင်းဢႅဝ်ၼႆႉၵေႃႈ ၼမ်ႉထူမ်ႈမူတ်း။ ဢၼ်ၸိူင်ႉၼႆၵေႃႈ လီဢီးလူၸႂ် ပီႈၼွင်ႉထုင်ႉပဵင်းၶဝ်ၼႃႇ ပီႈၼွင်ႉထုင်ႉပူင်းၶဝ်ၼႃႇ တွင်ႇတီႈထုင်ႉပူင်းပုၼ်ႉၶႃႈၼႆႉၼႃႇ တၢင်းၼွင်ႁႆးယၢဝ်းၼႆႉ ၼမ်ႉပေႃးထူမ်ႈၶဝ်ႈၼႆႉၼေႃႈ။ ၼႆႉၼႃႇ ပဵၼ်ၼမ်ႉလၢႆလၢႆ။ ၶဝ်ႈတႂ်ႈၼမ်ႉမၼ်းဝႃႈၼႆႉ ၶိုၼ်းၶၼ်မိူဝ်ႈလဵဝ်ဝႆႉၼၼ်ႉၼႃႇ။ ၼမ်ႉမႃးသႂ်ႇၵိၼ်ၵိၼ် ၾူၼ်တူၵ်းႁႅင်းၼႃႇၼႆႉ။ ၵေႃႈဝႃႈ ၶီႇႁိူဝ်းၵႂႃႇ။ မၼ်းတေၵႂႃႇ ၵေႃႈပၼ်မႃး ၼႆ ၶႂ်ႈႁႂ်ႈဝႆႉဝႃႈ ၵေႃႈၼၼ်ႉ ၼၼ်ႉ မီးဢၼ်ၼၼ်ႉ ပဵၼ်ၼႃႇ ပဵၼ်ၼႃႇ။ ဢူဝ်ႈ ၼႆႉ ၶီႇပႆၵွင်ႈပီႈ။ ႁဵတ်းၵၢၼ်ၵေႃႈ ယၢပ်ႇၶဝ်ႈၵေႃႈၵႃႈ ၼမ်ႉၵေႃႈထူမ်ႈ ပီၼႃႈပီလိုၼ်းၼႆႉၼႃႇ ၶဝ်ႈလႆႈၵႃႈပေႇၸႃႉၼႆႉ။ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ဝႃႈၼႆ ထိုင်ၶၢဝ်းထိုင်မိူဝ်ႈ မႂ်းလႆႈၼႃႇ။ ဝၢဝ်း ဝၢဝ်း လီသေလၢႆ လီမွင်ၸႂ် လီၸႂ်လဵၵ်ႉလႄႈၼေႃႈ။